ပဵၼ်မေႃယႃသႃႇဝုၼ်ႇၵေႃႈ ပေႃးဢမ်ႇလႆႈယူႇလႆႈယင်ႉတႄႉ ၵမ်းၵႂႃႇယႃႁိူၼ်းတူၵ်း ၵမ်းၵႂႃႇယႃႁိူၼ်းဢွၵ်ႇ ၵမ်းၵႂႃႇယႃတၢင်းႁွင်ႇ ၵမ်းၵႂႃႇယႃတၢင်းၸၢၼ်း ၵမ်းဝႃႈၽီၶဝ်ႈ ၵမ်းဝႃႈၽိူဝ်ႉၶဝ်ႈ ၼႆႉၵေႃႈဝႃႈမႃးႁႃၵဝ်ဢႃႈ မၼ်းႁိုဝ်တေၵႂႃႇ မႅၼ်ႈလၢႆးမၼ်း ၶွင်ၵဝ်ဢမ်ႇသွၼ်မႃး ၽၢႆႇသမ်ႉယၢင်ႇလႃႈ ၵေႃႈဢမ်ႇၸႂ်ႈၽၢႆႇၶူးလူး ဢၼ်ၽၢႆႇပိုၼ်ၶူးၶဝ် မေႃႁေႃးၽိူဝ်ႉႁေႃးၽီၵေႃႈၼၼ်ႉ ၵူၼ်းပဵၼ်ၼႆႉၵေႃႈ သမ်ႉၺႃးၸေးတႄႉႁေ ၵမ်ႈၽွင်ႈၶီဝၼ်းၼပ်ႉပွင် သမ်ႉပေႃးဢမ်ႇလႆႈၵေႃႈမီးဝႃႈ၊ ၵမ်ႈၽွင်ႈၼၢဝ် သမ်ႉပေႃးဢမ်ႇလုၵ်ႉၼႆၵေႃႈမီးဝႃႈ၊ မၢင်ၵမ်းမႃးၵေႃႈ ပေႃးဢမ်ႇၸႂ်ႈ ဢၼ်ၸွႆႈဢသၢၵ်ႈသၢႆၸႂ်ပုၼ်ႉၵေႃႈ ၵေႃႈသမ်ႉပေႃးၶႂ်ႈပေႃးပႅတ်ႈပဵၼ်ၵမ်းပဵၼ်ၵမ်းဝႃႈ။ မေႃယႃၶႃႈ မေႃယႃ မေႃယႃ ၸွင်ႇယူႇႁိူၼ်းၶႃႈ။ ဢေႃႈ ဝႃႈၶႃႈ ပေႃႈၼုမ်ႇၶဝ် ၶဝ်ႈမႃးၼႆၶႃႈ ၶဝ်ႈမႃးၼႆၶႃႈ။ ဝႃႈပဵၼ်တူတ်းၼူမ်းမႃးၼႃႇ ၵေႃႈမီးလူမ်းဢၼ်ၼႆႉၼႃႇ။ ပဵၼ်မႃးလႃႇ ၶႂ်ႈဢႃႈ မၼ်းဝႃႈ တွင်ႉၵွင်ႈဢႃႈ တွင်ႉၵႃႁႃႉ ၶီႇမွၵ်ႇတီႈၼႆႈႁႃႉ တီႈၼႆႈႁႃႉ ပဵၼ်မႃးဢႃႈ။ ဢေႃႈ ၵမ်းၶႃႈၶႂ်ႈၶီႇ ၵမ်းၶႃႈၶႂ်ႈယဵဝ်ႈ ၵမ်းၶႃႈၶႂ်ႈၵိၼ်ၼႆႉၶႃႈၼႃႇ။ ဢေႃႈ ပဵၼ်ၼႆမႃးႁိုဝ်ၶႃႈၼႃႇ။ ဢေႃႈ တင်ႈတႄႇၶႃႈတိုၵ်ႉၵိူတ်ႇမႃး ၵႂႃႇမႃးၼႆႉၶႃႈၼႃႇ။ ဢေႃႈ ႁဵတ်းၼၼ်ၼႃႇ။ ဢေႃႈ ပေႃးပဵၼ်ၸိူင်ႉၼႆၼႆႉ ၵဝ်ထၢင်ႇတႄႉ မၼ်းပဵၼ်လူမ်းလိူတ်ႈသုင်ဢၼ်ၼႆႉမႃး တၢမ်းလႂ် ဢမ်ႇလူဝ်ႇလႆႈၸၢမ်းတူၺ်းၵွၼ်ႇၼႃႇ။ မႃးၵေႃႈ ၵမ်းတူၺ်းလူး။ မၼ်းပဵၼ်လူမ်းလိူတ်ႈသုင်တႄႉၼႆမႃး။ မေႃယင်းႁိုဝ်ႁူႉၶႃႈၼႃႇ။ လၢမ်းဢဝ် ၵဝ်တိုၼ်းပဵၼ်မေႃလၢမ်းလူး။ လၢမ်းဢဝ်လႆႈၶႃႈ မေႃလၢမ်းလႆႈဢိူဝ်ႈၼၼ်ႉ။ ဢေႃႈ မၼ်းလႃႈလီလၢမ်းမိူၼ်ၵၼ်ၵူႈၵေႃႉ။ ၵဝ်ဢမ်ႇပဵၼ်သင် ၵဝ်မီးယႃဢိူဝ်ႈ။ ၵူၺ်းၼၼ်ႉ မေႃယႃမၼ်းတေႁိုဝ်ၶႃႈလႃႇ။ မၼ်းယၢပ်ႇ လႄႈသမ်ႉယႃ တၢင်းပဵၼ်ယဝ်ႉၼႆ ပေႃးဢမ်ႇသမ်ႉယႃဢမ်ႇႁၢႆ။ ၵူၺ်းၼၼ်ႉ မေႃယႃၼႆႉ သမ်ႉတေလႆႈၶႃႈ။ ၵမ်းၵွၼ်ႇၼႃႇ ၵဝ်ႁႃယႃမၼ်းၵွၼ်ႇၼႃႇ ၸႂ်ၵတ်းၵတ်း။ တၢင်းပဵၼ်လိူတ်ႈသုင်ၼႆႉ မၼ်းလူဝ်ႇလႆႈၺႃးယႃတူဝ်ၼႆႉ။ ပဵၼ်ယႃယၢင်ႇလၢႆၶႃႈၼႃႇ။ ပေႃးၶႂ်ႈတွင်းဢဝ်ၼႃႇ မၼ်းပဵၼ်ယႃ မၼ်းမီးယူႇၼႃႇ ယႃလိူတ်ႈသုင်ၼႃႇ။ မၼ်းတႅပ်းတေပဵၼ်တဝ်ႈၼႆႉမႃး။ လီလီၶႃႈ မၼ်းၼႆႉ ယႃၶီႈႁေၵေႃႈ။ တေဝႃႈ ယႃလိူတ်ႈသုင်ႁႅင်း တဝ်ႈပႆႇတႅမ်ႇၼႃႇ ၼႆမိူဝ်ႈဝႃး။ ၵေႃႈထၢင်ႇတႄႉ ပဵၼ်တူဝ် မၼ်းပဵၼ်တဝ်ႈၼႆႉၼႃႇ။ ၸၢမ်းတူၺ်းတဝ်ႈၼႆႉ။ မၼ်းမေႃယႃၼႆႉ သမ်ႉတေၶႃႈ။ ပေႃးပဵၼ်ၵူၼ်းၸၢႆးၼႆႉ သမ်ႉတၢင်းလင်၊ ပေႃးပဵၼ်ယိင်းၼႆႉ သမ်ႉတၢင်းၼႃႈ။ ယႃတိုၼ်းယၢမ်ႈသမ်ႉၼႆႉၵေႃႈသေ ပေႃးၼၼ်မႃး ၶိုၼ်းမႃးၼွၼ်းၼႆႉ ၵမ်းၵွၼ်ႇၼႃႇ၊ မႃးၼွၼ်း သမ်ႉ လႆႈသမ်ႉၵႃႈၵူၼ်ႈၼၼ်ႉၼႃႇ။ ဢေႃႈ သမ်ႉတၢင်းလင်ဢႃႈ ပေႃးၵူၼ်းၸၢႆးၼႃႇ၊ ပေႃးပဵၼ်ယိင်းၼႆႉ ဢမ်ႇၵဵၵ်ႉသမ်ႉတၢင်းၼႃႈႁႂ်ႈၼႆ မေႃယႃၼႃႇ။ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ဝႆႉၸႂ်ၼိမ်ၼိမ်ၼႃႇ မေႃယႃတေသမ်ႉဢႃႈ။ ဢေႃႈ ၼိုင်ႈ သွင် သၢမ်။ ၸဵပ်းတႄႉလႃႈ မေႃယႃ။ ယိူၼ်ႉဢဝ် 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 ၸႂ်ယဵၼ် ယိူၼ်ႉဢဝ် ယိူၼ်ႉဢဝ်။ ၶဵမ်မေႃယႃၼႆႉ မၼ်းယႂ်ႇ မၼ်းပုၵ်ႉဢိတ်းဢိတ်း မၼ်းပေႃးၽၢႆ။ ဢူဝ်ႈ မိူၼ်ၼၼ်လႄႈ ၶၢမ်ႇၶၢမ်ႇလႄႈ ၶၢမ်ႇမႃးပွင်ႇၼႆႉ ပွင်ႇလဵဝ်ၵူၺ်းဝႃႈ ၶဵမ်ယႂ်ႇၼႃႇမေႃႈ။ မၼ်းၸၢင်ႈႁိုဝ်လႃႇ။ မေႃယႃ ၶဵမ်မေႃယႃၵေႃႈ မၼ်းသမ်ႉပုၵ်ႉဢိတ်းဢိတ်း မၼ်းသမ်ႉမႃးလၢႆၵေႃႉလူး။ ဢေႃႈၶႃႈ မႂ်ႇသုင်ၶႃႈ။ ပဵၼ်ၸိူင်ႉဝႆႉၶႃႈ ၸိူင်ႉႁိုဝ်ၼႆ သင်ဝႃႈ ပီႈပီႈၼွင်ႉၼွင်ႉၶႃႈ ၵေႃႉလႂ် ထုၵ်ႇမႅၼ်ႈၸႂ်ၼႆၵေႃႈ ယႃႇပေလိုမ်းပၼ်ႁႅင်း မုၵ်ႉၸုမ်းႁဝ်းၶႃႈၼေႃႈ။ ၵူတ်းလၢႆႉ ၵူတ်းသျႄး လႄႈ တဵၵ်းတိတ်းတၢမ်းပၼ်ႁဝ်းၶႃႈ။ တွၼ်ႈတႃႇၸိူင်ႉႁိုဝ်ၼႆၵေႃႈ ၽူႈပေႃႉထၢႆႇပဵၼ် ၸၢႆးၵႅဝ်ႈ ၼေႃႈ လဵၼ်ႈၸိူင်း လႄႈ ၼမ်းၸိူင်း ၸၢႆးၼွႆႉ ၸၢႆးၸွမ်လႅင်း တတ်းတေႃႇၸိူင်း ၼမ်းၸိူင်း ပဵၼ်ၸၢႆးၸွမ်လႅင်းၶႃႈ။ တွၼ်ႈတႃႇၼႂ်းၶလိပ်ႉၼႆႉၵေႃႈ မီးတၢင်းႁၼ်ထိုင်ၸိူင်ႉႁိုဝ် မီးလွင်ႈၽိတ်းပိူင်ႈၸိူင်ႉႁိုဝ်ၼႆၵေႃႈ